မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်း တီႈၼႂ်းၶွင်ႇ ယူႇထုပ်ႉ မီႇတီႇယႃႇ တႆးၼိဝ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉ တူၵ်းမႅၼ်ႈၼႂ်းဝၼ်းထီႉ 20 လိူၼ်ဢွၵ်ႇထူဝ်ႇပႃႇ ပီ 2022 ၼႆၶႃႈလႄႈ ၶႃႈႁဝ်းလႆႈယိပ်းဢဝ်မႃးတင်းႁူဝ်ၶေႃႈၶၢဝ်ႇ လၢႆလၢႆႁူဝ်ၶေႃႈသေ တေမႃးတေႃႇတႆႇၶႆႈၼႄပၼ် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် လႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းၶၢင်ဢွၵ်ႇၽိုၼ်လိၵ်ႈၵဵပ်းၶွၼ်ႇၵူၼ်းမိူင်းၼမ်ႉၶမ်း လိူၼ်ၼႆႉသဵင်ႈ သႂ်ႇႁႂ်ႈယဝ်ႉ။ သိုၵ်းၶၢင် KIA ဢွၵ်ႇၽိုၼ်လိၵ်ႈၵဵပ်းၶွၼ်ႇ ၸူးၸဝ်ႈၶွင်လၢၼ်ႉ ၸဝ်ႈၶွင်ယေးငိုၼ်း ႁူင်းၵၢၼ်လႄႈ လၢၼ်ႉၶၢႆၵုၼ်ႇယႂ်ႇ ၼႂ်းဝဵင်းၼမ်ႉၶမ်း ၸိူဝ်းၼႆႉ ႁႂ်ႈၵႂႃႇသၢင်းၶွၼ်ႇပၼ်ၶဝ် တေႃႇထိုင်လိူၼ်ၼႆႉသဵင်ႈ။ တႄႇဢဝ်ၵၢင်လိူၼ်ဢွၵ်ႇထူဝ်ႇပႃႇ ပီ 2022 ၼႆႉမႃး ႁွင်ႈၵၢၼ်ၽၢႆႇၵဵပ်းၶွၼ်ႇ သိုၵ်းၶၢင် KIO KIA ဢွၵ်ႇၽိုၼ်လိၵ်ႈၸူး ၸဝ်ႈၶွင်လၢၼ်ႉ ၼႂ်းဝဵင်းၼမ်ႉၶမ်း ၸႄႈတွၼ်ႈမူႇၸေႊ ၸိုင်ႈတႆးပွတ်းႁွင်ႇ တေႃႇထိုင်လိူၼ်ၼႆႉသဵင်ႈ ႁႂ်ႈၵႂႃႇသၢင်းၶွၼ်ႇပၼ်ၶဝ်ၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈဝဵင်းၼမ်ႉၶမ်းၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ သိုၵ်းၶၢင်ဢွၵ်ႇၽိုၼ်လိၵ်ႈၸူး ၸဝ်ႈၶွင်လၢၼ်ႉၼႆႉ တိုၵ်ႉႁႃမီးသွင်သၢမ်ဝၼ်းၼႆႉၵူၺ်း။ ဢၼ်ၶဝ်ၵဵပ်းၼႆႉ ပဵၼ်လၢၼ်ႉၶၢႆၶူဝ်းၶွင် ဢၼ်ပိုတ်ႇၵိုၵ်းႁိူၼ်းၸိူဝ်းၼႆႉ။ လၢၼ်ႉၼႆႉ မၢင်လၢၼ်ႉၵေႃႈ ပႆႇယၢမ်ႈၺႃးသေပွၵ်ႈၵေႃႈ ပီၼႆႉၺႃးယဝ်ႉ။ ဢၼ်ၶဝ်ၵဵပ်းၼႆႉ ၼိုင်ႈပွၵ်ႈလႂ် 10 သႅင်ႇ ထိုင် 20 သႅင်ႇ ယဵၼ်ၵႂႃႇယဝ်ႉ ၵမ်းၼိုင်ႈသေ ၶိုၼ်းၵဵပ်းထႅင်ႈၸိူင်ႉၼႆ။ ဢၼ်ၶဝ်ၸႂ်ႉၵႂႃႇသၢင်းၶွၼ်ႇပၼ်ၼႆႉ တေလႆႈၵႂႃႇသၢင်းပၼ်ၶဝ် တီႈမူႇၸေႊပုၼ်ႉ ၶဝ်ဝႃႈ ဝႃႈၼႆ။ ၵမ်ႈၼမ် သိုၵ်းၶၢင် KIO KIA ဢၼ်ၵဵပ်းၶွၼ်ႇၵူၼ်းမိူင်း ၼႂ်းဝဵင်းၼမ်ႉၶမ်းၼႆႉ တေပဵၼ်ၸဝ်ႈၶွင်လၢၼ်ႉၶၢႆယႂ်ႇ မိူၼ်ၼင်ႇ ပၢမ်ႉၼမ်ႉမၼ်း ႁူင်းႁႅမ်း ယေးငိုၼ်း လႄႈ လၢၼ်ႉၶၢႆၵုၼ်ႇယႂ်ႇၸိူဝ်းၼႆႉ။ ဢၼ်ၶဝ်ၵဵပ်းတႄႉ တင်ႈတႄႇဢဝ် 300,000 ပျႃး 500,000 ပျႃး 700,000 ပျႃး 1,000,000 ပျႃး လႄႈ 1,500,000 ပျႃး ၸိူဝ်းၼႆႉၼႆယဝ်ႉ။ ၼႂ်းၽိုၼ်လိၵ်ႈၵဵပ်းၶွၼ်ႇ သိုၵ်းၶၢင် KIO KIA ၶဝ်ၼၼ်ႉ တႅမ်ႈဝႆႉဝႃႈ ၸွမ်းၼင်ႇ ၼႂ်းၼႃႈတီႈၵုမ်းၵမ် သိုၵ်းၶၢင် KIO KIA ၶဝ်ႈတူင်ႉၼိုင်ၸိူဝ်းၼႆႉ ဢမ်ႇဝႃႈယေးငိုၼ်း ၶွမ်ႇပၼီႇ ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးၸိူဝ်းၼႆႉ တေလႆႈသၢင်းၶွၼ်ႇပၼ်ၶဝ် ဝႃႈၼႆ။ ၵဵပ်းၼႂ်းၵၢတ်ႇၵူၺ်း ဢမ်ႇၵႃး ၵဵပ်းပႃးလၢၼ်ႉၶၢႆၵိုၵ်းႁိူၼ်းယဝ်ႉၶႃႈလူင်။ လၢၼ်ႉဢွၼ်ႇလၢၼ်ႉဢိတ်း ဢမ်ႇယၢမ်ႈၺႃးသေပွၵ်ႈၵေႃႈ ပီၼႆႉၺႃးဢေႃႈၼႆ။ ဢိင်ၼိူဝ်လၢၼ်ႉလဵၵ်ႉလၢၼ်ႉယႂ်ႇသေ တေလႆႈသႂ်ႇပၼ်ၶဝ် 300,000 ပျႃး တေႃႇထိုင် 1,500,000 ပျႃးဢေႃႈ။ ၸုမ်းယိပ်းၵွင်ႈသမ်ႉ ဢမ်ႇမီးၸုမ်းလဵဝ်ၶႃႈလူး တီႈၼမ်ႉၶမ်းၼႆႉ။ ၽႂ်မႃးၵဵပ်းၵေႃႈ လႆႈပၼ်ႁဵတ်းၼၼ်ယူႇတိၵ်းတိၵ်းယဝ်ႉၶႃႈ ၶၢၼ်ၸႂ်ၼႃႇယဝ်ႉ။ ၽူႈၸၢႆးၵူၼ်းပိုတ်ႇလၢၼ်ႉၶၢႆၶူဝ်း ၶၢင်းပွင်ႉၼင်ႇၼႆ။ ၵဵဝ်ႇလူၺ်ႈလွင်ႈၵၢၼ်ၵဵပ်းၶွၼ်ႇၼႆႉသေ ယူႇတီႈၽူႈတွႆႇႁွၵ်ႈၶဝ် ၶတ်းၸႂ်ၵပ်းသိုပ်ႇၸူး ႁွင်ႈၵၢၼ်ၽၢႆႇၵဵပ်းၶွၼ်ႇပွတ်း KIO ယူႇၵေႃႈ ဢမ်ႇယွမ်းတွပ်ႇပၼ်ၶိုၼ်း။ ၵူၼ်းမိူင်းၼမ်ႉၶမ်းၵေႃႉၼိုင်ႈ သိုပ်ႇလၢတ်ႈၼႄထႅင်ႈဝႃႈ ႁဝ်းၶႃႈတုၵ်းယွၼ်းထိုင်တီႈၸုမ်းသိုၵ်း SSPP ဝႃႈ သိုၵ်းၶၢင်ၵေႃႈ ႁႂ်ႈလႆႈၵဵပ်းတီႈၶၢင်၊ သိုၵ်းလွႆၵေႃႈ ႁႂ်ႈလႆႈၵဵပ်းတီႈလွႆ၊ သိုၵ်းတႆးၵေႃႈ ႁႂ်ႈလႆႈၵဵပ်းတီႈတႆး ၸိူင်ႉၼႆဢေႃႈ ဝႃႈၼႆ။ ဝၢႆးသေ ၶွင်ႇသီႇသိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်းမႃးၼႆႉ တီႈၼိူဝ်သဵၼ်ႈတၢင်းမူႇၸေႊ ၼမ်ႉၶမ်း ႁိမ်းၸေႊလႃႉၼၼ်ႉ သိုၵ်းတဢၢင်း TNLA ပႂ်ႉၵဵပ်းၶွၼ်ႇတီႈၵူၼ်းမိူင်းၵႂႃႇမႃး ၶႅၼ်ႇၵၼ် ဝၼ်းသွင်ဝၼ်းလႂ်ၼိုင်ႈပွၵ်ႈ ဢမ်ႇၼၼ် ပႂ်ႉၵဵပ်း သွင်သၢမ်ဝၼ်း ၸိူဝ်းၼႆႉၵေႃႈမီးမႃး ႁဵတ်းႁႂ်ႈၵူၼ်းမိူင်းၵႂႃႇမႃး ထူပ်းတၢင်းယၢပ်ႇၽိုတ်ႇလိူဝ်ႁႅင်းၼႆယဝ်ႉ။ ၼႂ်းၸႄႈဝဵင်းၼမ်ႉၶမ်းၼႆႉ မီးၸုမ်းယိပ်းၵွင်ႈၵၢင်ႇ တူင်ႉၼိုင်ဝႆႉတင်းၼမ် မိူၼ်ၼင်ႇ သိုၵ်းမၢၼ်ႈ သိုၵ်းၶၢင် KIA သိုၵ်းတဢၢင်း TNLA လႄႈ ၸုမ်းသိုၵ်းပျီႇတူႉၸိတ်ႉ ၸိူဝ်းၼႆႉၼႆယဝ်ႉ။ ၶေႃႈၶၢဝ်ႇထီႉသွင် ၵူၼ်းၼုမ်ႇသွင်ၵေႃႉ ၶဝ်ႈလၢၼ်ႉထၢမ်သိုဝ်ႉၶဝ်ႈသွႆး ဢၼ်တေလၵ်ႉမိုဝ်းထိုဝ် ၽူႈလၵ်ႉၵူၼ်းၸူၼ်လိူင်ႇၼမ် တီႈၼႂ်းဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ။ ၵူၼ်းၼုမ်ႇသွင်ၵေႃႉ ၶဝ်ႈလၢၼ်ႉၽူင်း လၵ်ႉၶူဝ်းၶွင် ၺႃးၸဝ်ႈႁိူၼ်းတီႉၺွပ်း။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 10 ပီ 2022 ၶၢဝ်းယၢမ်းၵၢင်ၼႂ်ၸဝ်ႉ 5 မူင်းၼၼ်ႉ ၵူၼ်းၼုမ်ႇဢႃႇယု 18 သွင်ၵေႃႉ ၶဝ်ႈမႃးၼႂ်းလၢၼ်ႉၶၢႆၽူင်း တီႈၼႂ်းပွၵ်ႉၵၢတ်ႇလၢၼ်ႉၼိုင်ႈ မႃးထၢမ်သိုဝ်ႉၶဝ်ႈသွႆး တေလၵ်ႉပူတ်းဢဝ်ၽူင်းမိုဝ်းထိုဝ် ၸဝ်ႈၶွင်လၢၼ်ႉႁိူၼ်းႁၼ်လႄႈ ဢမ်ႇတၼ်းလႆႈလၵ်ႉ။ ယၢမ်းၵၢင်ၼႂ်ၸဝ်ႉ ၶဝ်ႈမႃးၼႂ်းလၢၼ်ႉသေ ထၢမ်ဝႃႈ တေသိုဝ်ႉၶဝ်ႈသွႆးၶႃႈဝႃႈ။ ၶႃႈဝႃႈ ဢမ်ႇမီးၼႆ ၽိူဝ်ႇၶႃႈဝၢႆႇတူၺ်း ၵႂႃႇပူတ်းဢဝ်ၽူင်းၶႃႈ ဢၼ်တိတ်းၸပ်းဝႆႉတီႈၽႃၼၼ်ႉ ၶႃႈႁၼ်ယဝ်ႉ ၶႃႈဢဝ်ၶွၼ်ႉပေႃႉပၼ်ၵုင်ႇၵူၼ်ႈမၼ်းႁေ လိုပ်ႈဢွၵ်ႇလၢၼ်ႉၵႂႃႇ။ တိုၵ်ႉၵေႃႉလဵၵ်ႉၼႃႇၶႃႈလူင် တိုၵ်ႉမီးဢႃႇယုမွၵ်ႈ 18 19 ၼႆႉၵူၺ်း ၸဝ်ႈၶွင်ႁိူၼ်းလၢတ်ႈၼႄၼင်ႇၼႆ။ ၵူၼ်းၼုမ်ႇသွင်ၵေႃႉ ၶဝ်ႈမႃးၼႂ်းလၢၼ်ႉၼၼ်ႉ ၵေႃႉလဵဝ်ၵူၺ်း၊ တႃႇၵေႃႉၼိုင်ႈသမ်ႉ ၼင်ႈပႂ်ႉၼိူဝ်လူတ်ႉၶိူင်ႈ တၢင်းၼႃႈႁိူၼ်း။ ၵူၼ်းၼုမ်ႇ ၵူၼ်းၵမ် လုၵ်ႈဢွၼ်ႇ လၵ်ႉၸူၼ်ၼမ်မႃးတိၵ်းတိၵ်းယဝ်ႉလႄႈ ပဵၼ်ဢၼ်လီမႆႈၸႂ် တႃႇလုၵ်ႈလၢင်းၸဝ်ႈၵဝ်ႇတႄႉတႄႉ။ ၼၢင်းယိင်း ဢႃႇယု 50 ပီ မူႇၸေႊ လၢတ်ႈၼႄၼင်ႇၼႆ။ လုၵ်ႈဢွၼ်ႇၼုမ်ႇ ၶီႈလၵ်ႉလိူင်ႇၼႃႇ တေႃႈလဵဝ်ၼႆႉ မႆႈၸႂ်တႄႉ မိူဝ်းၼႃႈမႃး ယိင်ႈၶႅၼ်းတေမိူၼ်ႁိုဝ် ဢမ်ႇမီးတၢင်းၶိုၼ်ႈယႂ်ႇလႆႈယဝ်ႉၶႃႈယဝ်ႉ ဝႃႈၼႆ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 10 ပီ 2022 ပူၼ်ႉမႃးၼၼ်ႉၵေႃႈ ၼၢင်းယိင်းသွင်ၵေႃႉ ဢုပ်ႇၵၼ်ယူႇတီႈၼိူဝ်တၢင်းလူင်တီႈၼိုင်ႈ ၼႂ်းဝဵင်းမူႇၸေႊ ၺႃးၵူၼ်းၼုမ်ႇ ၸၵ်ႉဢဝ်မိုဝ်းထိုဝ်ၵႂႃႇ ဢမ်ႇလႆႈၶိုၼ်း တေႃႇထိုင်မိူဝ်ႈၼႆႉ။ ဝၢႆးသေ ၶွင်ႇသီႇသိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်းမႃးၼႆႉ ၵၢၼ်မိူင်း ၵၢၼ်ပၢႆးမၢၵ်ႈမီးလူႉ ၽူႈလၵ်ႉၸၵ်ႉၶုတ်ႈလိူင်ႇၼမ်မႃးၵူႈဝၼ်း သိုၵ်းမၢၼ်ႈ ပလိၵ်ႈမၢၼ်ႈ ဢမ်ႇတွၼ်ႉတီႉၺွပ်းလႆႈ ၽူႈလၵ်ႉၵူၼ်းၸူၼ်သေပွၵ်ႈ ဝႃႈၼႆ။ ဢေႃႈၶႃႈ ၶေႃႈမုၼ်းၶၢဝ်ႇ သွင်ႁူဝ်ၶေႃႈၼႆႉတႄႉ လႆႈပိုင်ႈဢိင်ဢဝ်မႃးတီႈတၢင်းႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈၶဝ် ဢွၵ်ႇၼႄဝႆႉ မီးၸိူင်ႉၼင်ႇၼႆၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉသွင် မၢၵ်ႇတႅၵ်ႇတီႈၶွၵ်ႈဢဵၼ်းၸဵင်ႇ တႃႈၵုင်ႈ ၵူၼ်းလူႉတၢႆပႅတ်ႇၵေႃႉ မၢတ်ႇၸဵပ်း 11 ၵေႃႉ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 10 ပီ 2022 မိူဝ်ႈၼႆႉ ၶၢဝ်းယၢမ်းၵၢင်ၼႂ် 9 မူင်းၶိုင်ႈၼၼ်ႉ မီးလွင်ႈမၢၵ်ႇတႅၵ်ႇတီႈၶွၵ်ႈဢဵၼ်းၸဵင်ႇ တႃႈၵုင်ႈ။ ဝၢႆးမၢၵ်ႇတႅၵ်ႇယဝ်ႉ သိုၵ်းမၢၼ်ႈ လႃႈလီႈပိုတ်းယိုဝ်းမၢၵ်ႇလူင်ၵႂႃႇ ၵူႈႁူးၵူႈတၢင်းလႄႈ ၶႃႈႁၢပ်ႇၵၢၼ်ၶုၼ် ဢိၵ်ႇတင်း ၵူၼ်းမိူင်း ၺႃးမၢၵ်ႇၵွင်ႈသေ လႆႈလူႉတၢႆပႅတ်ႇၵေႃႉၼႆယဝ်ႉ။ ၽူႈမၢတ်ႇၸဵပ်းၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ ၶိတ်ႉမီႇတီႇယႃႇၶဝ်ဝႃႈ တီႈမၢၵ်ႇတႅၵ်ႇၼႆႉ ပဵၼ်တီႈပိူၼ်ႈႁပ်ႉႁေႃႇယႃႈယႃ လႄႈ ထူင်လိၵ်ႈ ဢၼ်ပိူၼ်ႈမႃးသူင်ႇပၼ်တႃႇၵူၼ်းတူၵ်းၶွၵ်ႈဢေႃႈ။ မၢၵ်ႇၼႆႉ မၼ်းလုၵ်ႉတီႈႁေႃဢၼ်ၼိုင်ႈသေ ၽူင်ႉတႅၵ်ႇမႃးၶႃႈဢေႃႈ။ ပေႃးဝႃႈမၢၵ်ႇတႅၵ်ႇယဝ်ႉၼႆၵေႃႈ လုၵ်ႈသိုၵ်းမၢၼ်ႈဢၼ်ပႂ်ႉႁိမ်းၼၼ်ႉ ဢဝ်ၵွင်ႈယိုဝ်းသၢတ်ႇလူင်းၵႂႃႇၵူႈၽၢႆႇၵူႈတၢင်း။ ၵူၼ်းဢၼ်ပႂ်ႉမႃးသူၸႂ်ၵူၼ်းတူၵ်းၶွၵ်ႈၼၼ်ႉၵေႃႈ လႅၼ်ႈပၢႆႈ၊ ၵူၼ်းႁဵတ်းၵၢၼ်တီႈၼၼ်ႈၵေႃႈ လႅၼ်ႈပၢႆႈ၊ ၵမ်ႈၽွင်ႈၵေႃႈ ၺႃးမၢၵ်ႇၵွင်ႈ ၵမ်ႈၽွင်ႈၵေႃႈ ယဵပ်ႇၺႃးၵၼ် ၽႃႇၵၼ်သေလႄႈ ၵေႃႉတၢႆၵေႃႈတၢႆ ၵေႃႉၸဵပ်းၵေႃႈၸဵပ်းၶႃႈယဝ်ႉ ဝႃႈၼႆ။ ၼႂ်းၶၢဝ်ႇ DVB ၶဝ်ၼၼ်ႉ တႅမ်ႈဢွၵ်ႇဝႆႉဝႃႈ မီးၵူၼ်းလူႉတၢႆပႅတ်ႇၵေႃႉ လႄႈ မၢတ်ႇၸဵပ်း 11 ၵေႃႉ။ ၼႂ်းၶဝ်ၼၼ်ႉ ဢၼ်လူႉတၢႆသၢမ်ၵေႃႉ လႄႈ မၢတ်ႇၸဵတ်းၵေႃႉၼၼ်ႉ ပဵၼ်ၵူၼ်းႁဵတ်းၵၢၼ်တီႈ လႆႈပဵၼ်ၵႂႃႇယွၼ်ႉမၢၵ်ႇတႅၵ်ႇ မိူဝ်ႈ 9 မူင်းၶိုင်ႈ။ ၵူၼ်းၸိူဝ်းဢၼ်တၢႆထႅင်ႈႁႃႈၵေႃႉ ဢၼ်မၢတ်ႇၸဵပ်းထႅင်ႈသီႇၵေႃႉတႄႉ လႆႈပဵၼ်ၵႂႃႇမိူဝ်ႈၶၢဝ်းယၢမ်း 10 မူင်း ယွၼ်ႉၵူၼ်းသိုၵ်းၶဝ်လႃႈလီႈပိုတ်းယိုဝ်းၵူၺ်း။ ဢၼ်လူႉတၢႆမၢတ်ႇၸဵပ်းၼၼ်ႉ ပႃးၵူၼ်းဢၼ်ၵႂႃႇသူၸႂ်ၵူၼ်းတူၵ်းၶွၵ်ႈၵၢၼ်မိူင်းၽွင်ႈၼႆယဝ်ႉ။ တီႈၶွၵ်ႈဢဵၼ်းၸဵင်ႇၼႆႉ မိူဝ်ႈလၢႆလိူၼ်ပူၼ်ႉမႃးၼၼ်ႉၵေႃႈ ယၢမ်ႈပဵၼ်လွင်ႈမၢၵ်ႇပွမ်းတႅၵ်ႇသေ မီးၵူၼ်းလူႉတၢႆမၢတ်ႇၸဵပ်းၼင်ႇၵၼ်ၼႆယဝ်ႉ။ မိူင်းႁူမ်ႈတုမ်ၼႆႉ ဝၢႆးသေၶွင်ႇသီႇသိုၵ်းမၢၼ်ႈယိုတ်းမိူင်းမႃးယဝ်ႉ ၵၢၼ်မိူင်းသုၵ်ႉသၵ်ႉ ၵႆႉၵႆႉမီးလွင်ႈမၢၵ်ႇတႅၵ်ႇ ၾႆးမႆႈသေဢမ်ႇၵႃး ၽူႈလၵ်ႉၵူၼ်းၸူၼ်ၵေႃႈလိူင်ႇၼမ် ဢၼ်ၶႃႈၵၼ်ယိုဝ်းၵၼ်တၢႆၵေႃႈမီးယူႇၵူႈဝၼ်းဝၼ်း။ ၸဝ်ႈၼႃႈတီႈၶဝ်ၵေႃႈ ဢမ်ႇဢဝ်ႁူမ်ႇလူမ်ႈပၼ်လႆႈ။ ၵွပ်ႈၼႆလႄႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ တူၵ်းၸႂ်ၵူဝ်ႁေ ၶီၸႂ် ၵူဝ်ၺႃးလွင်ႈႁူႉၶၢႆႉၼႆယူႇယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇၼႆႉတႄႉ လႆႈပိုင်ႈဢိင်ဢဝ်မႃးတီႈတၢင်းႁွင်ႈၵၢၼ်ၶၢဝ်ႇတႆးထီႇဝီႇဢွၼ်ႇလၢႆးၶဝ် ဢွၵ်ႇၼႄဝႆႉမီးၸိူင်ႉၼင်ႇၼႆၶႃႈဢေႃႈ။ ၵမ်းလိုၼ်းသုတ်းတႄႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၽူႈပၼ်ႁႅင်း တီႈၼႂ်းၶွင်ႇယူႇထုပ်ႉ မီႇတီႇယႃႇတႆးၼိဝ်းၼႆႉ တင်းသဵင်ႈယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။